မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈၶဝ်တေမႃးၶႆႈၼႄၸိုင် ဢၼ်ပဵၼ်ၸဝ်ႈၾႃႉၵျႃႇသႅင်ႁဝ်းၶႃႈ လႄႈ ၸဝ်ႈၼၢင်းသုၵ်ႉသၼ်ႇတီႇႁဝ်းၶႃႈ တီႈမိူင်းသီႇပေႃႉၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၵႂၢမ်းသင်ႇပွၵ်ႈလိုၼ်းသုတ်း ဢၼ်မိူဝ်ႈဢၼ်ၸဝ်ႈၾႃႉၵျႃႇသႅင်ႁဝ်းၶႃႈ တေလႆႈၵႂႃႇၶိုၼ်ႈပၢင်ၵုမ်တၢင်းမိူင်းတႆးပွတ်းၸၢၼ်းသေ ထုၵ်ႇၺွပ်းၵႂႃႇႁၢႆလၢႆပႅတ်ႈၼၼ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၵႂၢမ်းသင်ႇၵမ်းလိုၼ်းသုတ်း ပဵၼ်တီႈဝၢင်းႁိူဝ်းမိၼ် တီႈလႃႈသဵဝ်ႈၼႆၶႃႈၼႃႇ။ ဢိင်ၼႂ်းၵွၼ်ႇႁဝ်းတေၵႂႃႇၼႆႉ သူတေလႆႈပၼ်ၶေႃႈမၼ်ႈၵႅၼ်ႇႁဝ်းသေလွင်ႈလွင်ႈ။ ပေႃးဝႃႈႁဝ်းဢမ်ႇလႆႈပွၵ်ႈၶိုၼ်းမႃး ဢမ်ႇၼၼ် ႁဝ်းပဵၼ်ၵႂႃႇသေလွင်ႈလွင်ႈၼႆ ဢွၼ်လုၵ်ႈလၢင်းႁဝ်းသေ ပွၵ်ႈမိူဝ်းၶိုၼ်းတီႈမိူင်းဢေႃးသထရေးလီးယႃးၼႃႇ။ ယွၼ်ႉပိူဝ်ႈဝႃႈ တီႈၼႆႈၼႆႉ ပေႃးဢမ်ႇမီးႁဝ်းယဝ်ႉၼႆ မၼ်းဢမ်ႇမီးလွင်ႈလွတ်ႈၽေးတွၼ်ႈတႃႇသူယဝ်ႉ။ လႄႈ ပေႃးဝႃႈဢမ်ႇလႆႈငိၼ်းၶၢဝ်ႇႁဝ်း ပဵၼ်လၢႆပီ ပဵၼ်ၶၢဝ်းတၢင်းႁိုင်ယဝ်ႉၼႆ သွၵ်ႈႁႃၵူၼ်းသေၵေႃႉၵေႃႉ ပုၼ်ႈတႃႇတေတူၺ်းထိုင်သူလႄႈ လုၵ်ႈလၢင်းႁဝ်းလႄႈၼႃႇ ၼႆၶႃႈ။ ဢၼ်ၼႆႉပဵၼ်ၵႂၢမ်းသင်ႇပွၵ်ႈလိုၼ်းသုတ်းၼႆၶႃႈၼႃႇ တီႈဢၼ်ၸဝ်ႈၵျႃႇသႅင်ႁဝ်းၶႃႈလႄႈ ၸဝ်ႈၼၢင်းသုၵ်ႉသၼ်ႇတီႇႁဝ်းၶႃႈ လႆႈၽၢတ်ႇၵၼ်တီႈဝၢင်းႁိူဝ်းမိၼ် တီႈလႃႈသဵဝ်ႈယဝ်ႉသေ ၶိုၼ်ႈပၢင်ၵုမ်ၼႆၶႃႈ။ ဝၢႆးသေၼၼ်ႉ ၸဝ်ႈၵျႃႇသႅင်ႁဝ်းၶႃႈၵေႃႈ လႆႈၵႂႃႇၶိုၼ်ႈပၢင်ၵုမ်သေ လႆႈၺႃးၺွပ်းပႅတ်ႈၼႆၶႃႈ လႆႈႁၢႆလၢႆၵႂႃႇႁႄ။ ၸဝ်ႈၼၢင်းသုၵ်ႉသၼ်ႇတီႇႁဝ်းၶႃႈၵေႃႈ တိတ်းတၢမ်းၶၢဝ်ႇၵေႃႈ ဢမ်ႇႁၼ်ပွၵ်ႈမႃးၼႆၶႃႈ။ လႆႈထၢမ်လၢႆလွင်ႈလၢႆတၢင်းၵေႃႈ ဢမ်ႇပွၵ်ႈမႃး တေႃႇထိုင်မိူဝ်ႈလဵဝ် တၢႆႁိုဝ်လိပ်းႁိုဝ်ၼႆၵေႃႈ ဢမ်ႇလႆႈႁူႉၼႆၶႃႈ။ ဢၼ်ၼႆႉပဵၼ်ၵႂၢမ်းသင်ႇပွၵ်ႈဢၼ်လိုၼ်းသုတ်းၼႆၶႃႈၼႃႇ။ တႄႉဢၼ်လီသူၼ်ၸႂ်တႄႉၵေႃႈ ၸဝ်ႈၵျႃႇသႅင်ၼႆႉ မၼ်းသင်ႇၵႂၢမ်းဝႃႈ ပေႃးဢမ်ႇမီးႁဝ်းယဝ်ႉၼႆ သွၵ်ႈႁႃၵူၼ်းသေၵေႃႉၵေႃႉ ႁႃၵူၼ်းသေၵေႃႉၵေႃႉ တွၼ်ႈတႃႇတူၺ်းထိုင်သူလႄႈ လုၵ်ႈလၢင်းႁဝ်းလႄႈၼႃႇ ၼႆၶႃႈၼႃႇ။ ပေႃးယွၼ်ႉပိူဝ်ႈၵူၼ်းၸၢႆးၼႆႉၼႆ ႁႂ်ႈႁတ်းသင်ႇၶေႃႈၵႂၢမ်းၸိူင်ႉၼႆၼႆႉ မီးယၢပ်ႇတႄႉတႄႉၼႆၶႃႈ။ ၵူၼ်းၸၢႆးတေဢေႇတႄႉတႄႉၶႃႈၼႃႇ။ ၶေႃႈၵႂၢမ်းၸိူင်ႉၼႆ ႁႂ်ႈႁတ်းလၢတ်ႈၼႆႉ တေဢေႇတႄႉတႄႉၼႃႇ။ ပေႃးဢမ်ႇမီးႁဝ်းယဝ်ႉၼႆ ႁႃသေၵေႃႉၵေႃႉ ဢၼ်တေတူၺ်းထိုင်သူလႄႈၼႆ ဢမ်ႇပေႃးသူမီးၼႆၶႃႈ။ မႂ်ႇသုင်ၶႃႈ။